ဢမ်ႇပူၼ်ႉထႅင်ႈ 1 ပီၶႃႈၼေႃႈ ၼႂ်းမိူင်းမၢၼ်ႈႁဝ်းၵေႃႈ ပၢင်တိုၵ်းလူင်တေပဵၼ်မႃးထႅင်ႈဢႃႈ။ လူင်ပွင်ၸိုင်ႈမႂ်ႇႁဝ်းၶိုၼ်ႈမႃးၵေႃႈ လၢတ်ႈၵႂၢမ်းၵေႃႈ ပေႃးၶႂ်ႈႁဵတ်းပၢင်တိုၵ်းၵမ်းလဵဝ်ၼေႃႈ။ မၼ်းဝႃႈ ၼႂ်းမိူင်းတႆးၼႆႉ ၸုမ်းယိပ်းၵွင်ႈၵၢင်ႇၼႆႉ ႁႂ်ႈမႃးဢုပ်ႇၵုမ်ၵၼ် ၼႆၼၼ်ႉၼႃႇၼေႃႈ။ ၵေႃႈပေႃးဢုပ်ႇၵၼ်ယဝ်ႉ ႁမ်ႉတေဝႃႈၸိူင်ႉႁိုဝ် တႃႇၸိုင်ႈမိူင်းတေငမ်းယဵၼ်ၼႆႉ တေလႆႈဝၢင်းၵွင်ႈဢႃႈ ႁိုဝ်ၵေႃႈ မၼ်းတေမႃးလၢႆးၼႆႉၵူၺ်းၼေႃႈ။ မိူၼ်ၸိူင်ႉမိူဝ်ႈပၢၼ်တၢင်းဝႆႉ မိူဝ်ႈပၢၼ်ဢူးတဵင်းၸဵင်ႇၼႆႉ မၼ်းၵေႃႈႁမ်ႉပေႃးမိူၼ်ၸိူင်ႉၼႆ။ ပၢၼ်ဢူးတဵင်းၸဵင်ႇၼႆႉၵေႃႈ မၼ်းၶဝ်ႈႁႃပိူၼ်ႈၼေႃႈ၊ ၼႆႉၵေႃႈ မၼ်းၶႄႈပိူၼ်ႈၶဝ်ႈႁႃမၼ်းၼၼ်ႉၼႃႇၼေႃႈ။ လူင်ပွင်ၸိုင်ႈမႂ်ႇႁဝ်းၼႆႉၵေႃႈ ပေႃးမႃးဢုပ်ႇၵၼ်ယဝ်ႉၼႆ သမ်ႉဢမ်ႇပဵၼ်ဝၢင်းၶိူင်ႈၼႆ လူင်ပွင်ၸိုင်ႈမႂ်ႇႁဝ်းၼႆႉ ႁမ်ႉတေဢဝ်ၶေႃႈဢၢင်ႈၼႆႉဢေႃႈ၊ ႁမ်ႉတေဝႃႈ ၸုမ်းၼႆႉၸုမ်းၼႆႉ ဢမ်ႇၶႂ်ႈလႆႈလွင်ႈငမ်းယဵၼ် ၶႂ်ႈႁဵတ်းဝၢၼ်ႈမိူင်းဢမ်ႇၼိမ်သဝ်း ႁမ်ႉတေဢွၵ်ႇမႃးၸိူင်ႉၼႆ တေဢဝ်ၼႃႈတိူဝ်ႉၼႆႉသေ တိုၵ်းၸၢဝ်းၶိူဝ်းထႅင်ႈၼေႃႈ။ ဢၼ်ၼႆႉၵေႃႈ ၸၢင်ႈပဵၼ်မႃးပၢင်တိုၵ်းလူင် ႁၼ်ဢဝ်မိူဝ်ႈတၢင်းၶႃႈၼႃႇၼေႃႈ။ လွၵ်းလိင်ႉၵေႃႈ ၵမ်ႈၼမ်တႄႉၵေႃႈ ၶႂ်ႈလၢမ်းလႆႈယူႇၼေႃႈ။ ၵေႃႈ ပေႃးပဵၼ်ပၢင်တိုၵ်းလူင်မႃးၼႆႉ ဢၼ်တေႁပ်ႉၽွၼ်းယွၼ်ႈ ႁမ်ႉတေပဵၼ်ၽႂ်ၼႆႉ မိူၼ်ၸိူင်ႉမိူင်းၶၢင် မိူင်းယၢင်းၶဝ်ၸိူဝ်းၼႆႉၼေႃႈ။ ယဝ်ႉၵေႃႈ ပွတ်းၸၢၼ်း ၸုမ်းဢၼ်လူင်းလၢႆးမိုဝ်း NCA ၸိူဝ်းၼႆႉ ၶႅၼ်းလီမႆႈၸႂ်ၶႃႈၼေႃႈ။ ဢၼ်တေဢမ်ႇပဵၼ်ပၢင်တိုၵ်းၼႆႉတႄႉ ဢၼ်တေလွတ်ႈၼႆႉၵေႃႈ တေမီးမိူၼ်ၸိူင်ႉမိူင်းလႃး ပၢင်သၢင်းၶဝ်ၸိူဝ်းၼႆႉၵေႃႈ လႆႈၼႃႈတီႈဢုပ်ႉပိူင်ႇၼႃႇ။ ၸိူဝ်းၼၼ်ႉၵေႃႈ မၼ်းမီးသိုၵ်းမၢၼ်ႈၼေႃႈ ၶဝ်ၵေႃႈဢမ်ႇၸၢင်ႈၵႂႃႇတိုၵ်းသိုၵ်းႁဵတ်းသင်။ မၢၼ်ႈၵေႃႈ ပၼ်ၼႃႈလီၶဝ် ၸီးပွႆးယေးၶဝ်ၵေႃႈ သမ်ႉၶႅမ်ႉႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ တၢင်းလင်ၶဝ်ၵေႃႈ သမ်ႉပဵၼ်ၶႄႇၼႆႉ မၢၼ်ႈၵေႃႈ သမ်ႉတေတွၵ်ႇတႅၵ်ႇတႄႉတႄႉၵေႃႈ သမ်ႉၸၢင်ႈ တေႃႇၵႂႃႇပူၼ်ႉမႃး မိူဝ်ႈပူၼ်ႉမႃး 70 80 ပီယူႇလႄႈၼေႃႈ ပၢင်တိုၵ်းၸိူဝ်းၼႆႉ ၵမ်ႈၼမ်ၵေႃႈ ဢဝ်ၶေႃႈဢၢင်ႈၸိူင်ႉၼႆ မိပ်ႇငႅၼ်းၸၢဝ်းၶိူဝ်းၶဝ်မႃးၼေႃႈ။ ပွၵ်ႈၼႆႉၵေႃႈ ၶိုၼ်းလၢတ်ႈၸိူင်ႉၼႆထႅင်ႈၵေႃႈ ဢၼ်ၵဝ်ႇ ပေႃးလဵပ်ႈႁဵၼ်းမႃး တီႈမိူဝ်ႈပၢၼ်ဢွင်ႇသၢၼ်းမႃးၸိူင်ႉၼႆ လဵဝ်မိူဝ်ႈပၢၼ်ဢွင်ႇသၢၼ်း ႁၢၼ်ႉတေႃႇတေႃႈလဵဝ်ၼႆႉ လဵဝ်ပၢၼ်မီးလူင်ပွင်ၸိုင်ႈမႃးၼေႃႈ။ ပၢၼ်လူင်ပွင်ၸိုင်ႈ ဢူးတဵင်းၸဵင်ႇၵေႃႈ ႁၢမ်ႈဢဝ်တဵမ်မီးပၢင် မိူၼ်ၸိူင်ႉပၢင်တိုၵ်းတီႈမိူင်းၶၢင်ဢႃႈ ဢၼ်ပဵၼ်ၶိူဝ်းၶိူဝ်းယႂ်ႇယႂ်ႇ မိူဝ်ႈပၢၼ်ဢူးတဵင်းၸဵင်ႇၼၼ်ႉၵေႃႈ လူင်ပွင်ၸိုင်ႈၵေႃႈႁၢမ်ႈ မၼ်းၵေႃႈႁၢမ်ႈလႆႈၼၼ်ႉၼႃႇၼေႃႈ ႁၢမ်ႈသိုၵ်းလႆႈ။ ၶွင်ဢႃႇၼႃႇၼႆႉၵေႃႈ မီးတီႈသိုၵ်းလူး။ မိူၼ်ၸိူင်ႉမိူင်းႁဝ်းၼႆႉ ၸိုင်တႄႉဝႃႈ မိူင်းတီႇမူဝ်ႇၶရေႇၸီႇၼႆႉ ၶီႈတႄႉၵေႃႈ တီႇမူဝ်ႇၶရေႇၸီႇ ဢၼ်ဝႃႈၼႆႉၵေႃႈ မၼ်းမိူၼ်တိုၵ်းလိူၼ် ဢၼ်ၵႂႃႇမိတ်ႈပႃ တႃႇပႃတေမႃးၵိၼ်ယိူဝ်ႇၶႃႈၼၼ်ႉၵူၺ်း။ သိုၵ်းမၢၼ်ႈ လႄႈတင်း RCSS မီးလွင်ႈၶဵင်ႈၶႅင် ၵၢၼ်သိုၵ်းၵၼ်မႃးၼႆႉ ယွၼ်ႉသင်လႄႈ သိုၵ်းမၢၼ်ႈၼႆႉ ၶႂ်ႈႁႃတၢင်းၽိတ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ယူႇၶိုၼ်းၶိုၼ်းဝၼ်းဝၼ်းလႃႇၼႆႉ တင်းတင်းတီႈ RCSS ၼၼ်ႉ ပဵၼ်ၸုမ်းဢၼ်လူင်းလၢႆးမိုဝ်း NCA ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း ၼပ်ႉတင်ႈတႄႇမိူဝ်ႈပီ 2015 ၶႃႈၼေႃႈ။ တေၸႃႉ ဢုပ်ႇလွင်ႈၵိုတ်းတိုၵ်းၵၼ်ၼႆႉၵေႃႈ တေပဵၼ်မိူဝ်ႈ 2011 ပေႃးထိုင်မႃးပီ 2015 ၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းလၢႆးမိုဝ်း NCA ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း မိူဝ်ႈပၢၼ် ပရထႃးၼႃးထိပေႃးတီး တဵင်းသဵင်ႇၶႃႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ မၢၼ်ႈၼႆႉ ၶႂ်ႈၸွမ်းယႃႉၸွမ်းၵဝ်း RCSS ယူႇတိၵ်းတိၵ်းလႃႇၼႆႉ ၼပ်ႉတင်ႈတႄႇ RCSS ယူႇမိူင်းတႆးပွတ်းႁွင်ႇၵေႃႈ သိုၵ်းမၢၼ်ႈၸႂ်ႉ RCSS ထွႆဢွၵ်ႇမိူင်းတႆးပွတ်းႁွင်ႇ။ ၵူၺ်းၵႃႈ RCSS ၶိုၼ်းပၢၵ်ႇထဵင်ဝႃႈ ဢမ်ႇလႆႈမီးၶေႃႈတူၵ်းလူင်းၵၼ် ၼႂ်းၶေႃႈတူၵ်းလူင်းၵိုတ်းတိုၵ်းၵၼ်ၼၼ်ႉ ဢမ်ႇလႆႈမၵ်းမၼ်ႈၼႃႈတီႈၵၼ်ၼႆ။ ဢၼ်ၼၼ်ႉၵေႃႈ RCSS ၵေႃႈပၢၵ်ႇထဵင်မႃး ႁဵတ်းႁႂ်ႈသိုၵ်းမၢၼ်ႈၵေႃႈ ၸင်ႇလႆႈပွႆႇဢဝ် ႁဝ်းတႆးၼင်ႇၵၼ်လႆႈမၢင်ႇၵၼ်သေ ၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ်လႆႈမၢင်ႇၵၼ်သေ ယူႇယဵၼ်မႃး တေႃႇထိုင်မိူဝ်ႈၼႆႉ တင်း RCSS လႄႈ သိုၵ်းမၢၼ်ႈၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၼႆႉ ၶႂ်ႈၶိုၼ်းႁၢင်ႈႁႅၼ်းသိုၵ်းသႂ်ႇ RCSS/SSA ထႅင်ႈၵမ်းၼိုင်ႈ ယွၼ်ႉပိူဝ်ႈ ၸွမ်သိုၵ်းလူင်ယွတ်ႈသိုၵ်းၼၼ်ႉ ၵႆႉလႄႇလၢတ်ႈလွင်ႈဢၼ်သိုၵ်းမၢၼ်ႈ ပေႉၵိၼ်ၵူၼ်းမိူင်းႁဝ်း ၵႆႉလႄႇလၢတ်ႈပႃးလွင်ႈဢၼ်သိုၵ်းမၢၼ်ႈယိုတ်းမိူင်းၼႆႉ မီးလွင်ႈတုမ်ႉတိူဝ်ႉတေႃႇၵူၼ်းဝၢၼ်ႈၵူၼ်းမိူင်းဢိူဝ်ႈ သိုၵ်းမၢၼ်ႈၼႆႉယွင်ႇဢႃႇၼႃႇဢိူဝ်ႈ ၼႆသေၼႆႉ ၽၢႆႇတၢင်းၸဝ်ႈယွတ်ႈသိုၵ်း ၵႆႉလၢတ်ႈမႃးလၢႆပွၵ်ႈလၢႆၵမ်း။ ဢၼ်ႁဵတ်းႁႂ်ႈသိုၵ်းမၢၼ်ႈၸႂ်လမ်ႁႅင်းၼႃႇတႄႉၵေႃႈ မိူဝ်ႈဝၼ်းထီႉ 21 လိူၼ်မေႇ 21 ဝၼ်းၶႃႈၼႃႇၼေႃႈ။ ဝၼ်းထီႉ 21 လိူၼ်ထူၼ်ႈ 5 ၼႆႉ မၼ်းပဵၼ်ဝၼ်းလုၵ်ႉၽိုၼ်ႉၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 68 ပီ။ ၵမ်းၼႆႉ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း လၢတ်ႈၵႂၢမ်းၼိူဝ်ၶဵင်ႇဝေးထီး လၢတ်ႈဝႃႈသိုၵ်း ၼႂ်းလွၵ်းလၢႆးလုၵ်ႉၽိုၼ်ႉႁဝ်းၼႆႉ တီႈမၼ်းယၢဝ်းၼၢၼ်းမႃးၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈ ၽၢႆႇလုၵ်ႉၽိုၼ်ႉႁဝ်းၶဝ် ၵုမ်ႇယွင်ႇဢႃႇၼႃႇဢမ်းၼၢတ်ႈသေ ႁႃငိုၼ်းႁႃၶမ်းၵူၺ်း။ ၽူႈၵမ်ႈၼမ် ဢၼ်ယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉ ႁူႉဝႃႈ မီးၸႂ်ပႅင်းၸင်းသိုၵ်းမၢၼ်ႈသေလႄႈ လုၵ်ႉၽိုၼ်ႉၵူၺ်းလႄႈ ႁဝ်းဢမ်ႇဢွင်ႇမႃး ၸွင်ႇလႆႈၸႂ်ႉၶၢဝ်းယၢမ်းမႃး 68 ပီၼႆႉ ၸဝ်ႈသိုၵ်းၵေႃႈ တေလၢတ်ႈလၢႆၸိူဝ်ႉလၢႆလွင်ႈၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်ၵူၼ်းမိူင်းႁဝ်း တုၵ်ႉၶၶၢၼ်ၸႂ်ယူႇၸိူဝ်းၼႆႉၵေႃႈ ယွၼ်ႉပိူဝ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် ယိုတ်းမိူင်းသေလႄႈ ၶိုၼ်းလိူၵ်ႈတင်ႈ ၸိူဝ်းၼႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ တီႈဢၼ်ၸဝ်ႈယွတ်ႈသိုၵ်းလၢတ်ႈ ၵမ်းၼႆႉၵေႃႈ ၸဝ်ႈယွတ်ႈသိုၵ်းၵေႃႈ ပၼ်ၶၢဝ်ႇတီႈတၢင်းသိုဝ်ႇၶၢဝ်ႇတၢင်ႇမိူင်းၶဝ် ၸွမ်းထႅင်ႈဝႃႈ လွင်ႈဢၼ်သိုၵ်းမၢၼ်ႈ ပူၼ်ႉပႅၼ်လူလၢႆၵူၼ်းမိူင်းႁဝ်း ၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈၼိုင်ႈ တီႈႁဵတ်းႁႂ်ႈသိုၵ်းမၢၼ်ႈၼၼ်ႉ ၵၢႆႇႁူၵၢႆႇတႃၼႃႇ တီႈဢၼ်ၸွမ်သိုၵ်းလူင်ယွတ်ႈသိုၵ်း ၵႂႃႇလၢတ်ႈလွင်ႈဝႃႈ သိုၵ်းမၢၼ်ႈ တဵၵ်းတဵင်ပႄႉၵိၼ်လူလၢႆၵူၼ်းမိူင်းလႄႈ သိုၵ်းၸၢဝ်းၶိူဝ်း ၵုမ်ႇမဝ်းမိင်း ႁႃငိုၼ်းႁႃၶမ်းသေ ဢမ်ႇတၼ်းႁူမ်ႈႁႅင်းၵၼ်သေလႄႈ လုၵ်ႉၽိုၼ်ႉတေႃႇသူႈ ၸဝ်ႈဢႃႇၼႃႇသိုၵ်းမၢၼ်ႈ။ ဢၼ်ၼၼ်ႉ လွင်ႈၸိူဝ်းလၢႆလွင်ႈၶႃႈၼေႃႈ။ ပေႃးပီႈၼွင်ႉၶဝ်လႆႈၵႂႃႇထွမ်ႇတူၺ်းၵေႃႈ တေၸႅင်ႈလႅင်းၸႂ်လီယူႇဝႃႈ ဢၼ်ၸဝ်ႈသိုၵ်းလၢတ်ႈၼၼ်ႉ မၼ်းလႆႈဝႃႈ တင်းသိုၵ်းမၢၼ်ႈႁၢဝ်ႈႁႅင်းဝႆႉလႄႈ ပေႃးထိုင်မႃးဝၼ်းထီႉ 26 ၼၼ်ႉၵေႃႈ ၸွမ်သိုၵ်းလူင်ၸဝ်ႈသိုၵ်းၵေႃႈ တေမိူဝ်းႁူမ်ႈပီႈၼွင်ႉၵူၼ်းမိူင်း တၢင်ႇထီးၵွင်းမူးၼႃႇၶႃႈၼေႃႈ တီႈဝဵင်းၶူဝ်လမ်။ ၵမ်းၼႆႉၵေႃႈ သိုၵ်းမၢၼ်ႈၵေႃႈႁၼ်ဝႃႈ RCSS ၼႆႉ ဢဝ်လွင်ႈတၢင်းႁဵတ်းၵုသူဝ်ႇတၢင်းလီသေလႄႈ ၶဝ်ႈႁႃၵူၼ်းမိူင်း။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈ ၵၢဝ်ႇၼႄမႃးၼၼ်ႉၶႃႈၼေႃႈ ဝႃႈ RCSS ၼႆႉ ဢဝ်လွင်ႈတၢင်းႁဵတ်းပွႆးႁဵတ်းလၢမ်းသေ ႁဵတ်းတၢင်းလူႇတၢင်းတၢၼ်း ၼႄၼႃႈၼႄတႃသေလႄႈ ၶဝ်ႈႁႃၵူၼ်းမိူင်း တိုၵ်းသူၼ်းၵူၼ်းမိူင်းၼႆႉ။ ၵမ်းၼႆႉ သိုၵ်းမၢၼ်ႈၵေႃႈ လၢၵ်ႈၶိူင်ႈမိၼ်တိုၵ်းၶႃႈၼေႃႈ ဢၼ်သိုဝ်ႉမႃးတီႈရတ်ႉသျႃးၼၼ်ႉၶႃႈၼေႃႈ မိၼ်ၽိတ်ႈၵႂႃႇၽိတ်ႈမႃး ႁိမ်းဢၼ်တီႈ ၸဝ်ႈသိုၵ်းၶဝ် တေမိူဝ်းႁူပ်ႉထူပ်းၵူၼ်းမိူင်းၼၼ်ႉၶႃႈၼေႃႈ။ တီႈၼၼ်ႈၵေႃႈ တေမိၼ်ယူႇမွၵ်ႈႁူၵ်းပွၵ်ႈၵမ်းလဵဝ်ၶႃႈ။ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးမိၼ်တီႈၼၼ်ႈၶႃႈၼေႃႈ။ ၵမ်းၼႆႉ ပေႃးသိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်မႃးမိၼ်တီႈၼၼ်ႈၼႆ တၢင်းၽၢႆႇၶၢဝ်ႇတႆးလွတ်ႈလႅဝ်းၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ သိုၵ်းမၢၼ်ႈၼႆႉ ၸႂ်ႉၶိူင်ႈမိၼ်တိုၵ်းသေလႄႈ လွၵ်ႇငိူတ်ႈ ၸဝ်ႈသိုၵ်း ဢၼ်လႆႈတူင်ႉၼိုင်ၼႂ်းပိုၼ်ႉတီႈၼႆႉ။ ၼၼ်ႉၵေႃႈ ႁဵတ်းႁႂ်ႈ တၢင်း RCSS ၶဝ်ၵေႃႈ မီးလွင်ႈႁၢင်ႈႁႅၼ်းသိုၵ်းၶိုၼ်ႈမႃးၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၵိူတ်ႇၶိုၼ်ႈမႃးတႄႉတႄႉ သိုၵ်းမၢၼ်ႈၼႆႉ ၸႂ်ႉလွၵ်းလၢႆးၵၢၼ်သိုၵ်းသေ ၵႄႈၶႆၼႆ RCSS ၵေႃႈ ႁၢင်ႈႁႅၼ်း ၽွမ်ႉတႃႇတေၶဝ်ႈပၢင်တိုၵ်းတေႃႇသိုၵ်းမၢၼ်ႈ။ မၼ်းၵေႃႈတေႁၢင်ႈႁႅၼ်းဝႆႉၸိူင်ႉၼႆ။ ၵမ်းၼႆႉ သိုၵ်းမၢၼ်ႈၵေႃႈႁၼ်ဝႃႈ RCSS ၼႆႉ ဢဝ်တိုဝ်ႉတၢင်း ဢဝ်ၶၢဝ်းယၢမ်းလီသေလႄႈ တေၶဝ်ႈသူၼ်းတုမ်ၵူၼ်းမိူင်း ယဝ်ႉၵေႃႈ တေၶဝ်ႈႁူၺ်းသူၼ်းတုမ်ၽၢႆႇၵၢၼ်မိူင်းၼေႃႈ ၽၢႆႇမိူၼ်ၸိူင်ႉၼင်ႇ ၽၢႆႇတပ်ႉသိုၵ်းလၢႆ ၽၢႆႇတပ်ႉသိုၵ်းၼႂ်းလွင်ႈယႂ်ႇတႄႉၵေႃႈ ၼႂ်းၸၢဝ်းၶိူဝ်းတႆးၼင်ႇၵၼ် ၸိူဝ်းၼႆႉၵေႃႈ တေပႃးမႃး။ ဢၼ်ၼႆႉၵေႃႈ သိုၵ်းမၢၼ်ႈၵေႃႈ မႆႈၸႂ်မႃး တၢင်ႇဝႃႈ သိုၵ်းမၢၼ်ႈၼႆႉ ၶႂ်ႈႁၢင်ႈႁႅၼ်း ႁႃလွၵ်း ႁႃလၢႆး ႁႃငိူၼ်ႈမၼ်း တႃႇတေပိုတ်ႇပၢင်တိုၵ်းတေႃႇ RCSS ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယူႇတီႈ တၢင်း RCSS ၶဝ်ၵေႃႈ ယုမ်ႇယမ်ဝႃႈ တေႁၢင်ႈႁႅၼ်းပႂ်ႉယူႇၼၼ်ႉၶႃႈၼေႃႈ။ မၢၼ်ႈၼႆႉ ၼႂ်းမိူင်းတႆးၼႆႉ မၼ်းဢမ်ႇလႆႈၵူဝ်ၸုမ်းလႂ် ပေႃးၼႂ်းတၢင်းၵၢၼ်မိူင်းၶႃႈ။ ဢၼ်မၼ်းၵူဝ်ၼႆႉ ပေႃးတၢင်းၵၢၼ်မိူင်းဝႃႈ မၼ်းမႆႈၸႂ်လွင်ႈ RCSS ၼႆႉ ၼမ်လိူဝ်ပိူၼ်ႈ။ ၵမ်းၼႆႉ ပေႃးလွင်ႈ တေဢဝ်ၵၢၼ်သိုၵ်းသေတိုၵ်းၼႆႉ RCSS မၼ်းယူႇဝႆႉ ၼႂ်းၶေႃႈတူၵ်းလူင်း NCA ဢဝ်ငမ်းယဵၼ်မႃးၼႆႉ။ ၵမ်းၼႆႉ ထႅင်ႈတၢင်းၼိုင်ႈ ပေႃးဝႃႈသိုၵ်းမၢၼ်ႈၼႆႉ မႃးတိုၵ်း RCSS မၢၼ်ႈၵေႃႈ တေမႆႈၸႂ်ၸိူင်ႉႁိုဝ်လႃႇၼႆ ၵူဝ် RCSS ၼႆႉ ပၼ်ပိုၼ်ႉတီႈ PDF ၼႆႉ ၶဝ်ႈမႃးယူႇၼႂ်းပိုၼ်ႉတီႈသေ တေသၢင်ႈႁဵတ်းႁႂ်ႈ မီးလွင်ႈသုၵ်ႉယုင်ႈၶိုၼ်ႈမႃးထႅင်ႈ။ ဢၼ်ၼၼ်ႉၵေႃႈ မၢၼ်ႈၵေႃႈ တေမႆႈၸႂ်လွင်ႈၼိုင်ႈ တီႈသိုၵ်းမၢၼ်ႈၼႆႉ ပႆႇၵိုင်ႉၵၢင်ႉတိုၵ်း RCSS ၶႃႈၼေႃႈ။ ၵူၺ်းၵႃႈ ပေႃးၶဝ်ႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းၸမ်တေဢုပ်ႇတေႃႇၸၢဝ်းၶိူဝ်းလၢႆလၢႆၶိူဝ်း ၸိူဝ်းဢၼ်လုၵ်ႉၽိုၼ်ႉမၼ်းၼၼ်ႉ ၸိူဝ်းဢၼ်လုၵ်ႉၶိုၼ်ႈတိုၵ်းမၼ်းၸိူဝ်းၼၼ်ႉ ၸမ်တေဢုပ်ႇၶေႃႈတူၵ်းလူင်း ၸမ်ၸႂ်ၵၼ်မႃး ၵမ်းလွႆးလွႆးလႄႈ တႄႇဝႃႈ ၶႂ်ႈႁႃလွၵ်းႁႃလၢႆး သၢင်ႈႁႃလွၵ်းလၢႆး တႃႇတေပိုတ်ႇပၢင်တိုၵ်းတေႃႇ RCSS ၶိုၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းႁဝ်းၶႃႈ လီလႆႈၾၢင်ႉ ယဝ်ႉၵေႃႈ တပ်ႉသိုၵ်းႁဝ်းၶႃႈၵေႃႈ လီႁၢင်ႈႁႅၼ်းတႄႉတႄႉၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်တူၼ်းၼေႃႈ။ မၢၼ်ႈၼႆႉ မၼ်းတိုၼ်းပၵ်းတႃတူၺ်း RCSS တႃႇသေႇၶႃႈၼေႃႈ။ ဢမ်ႇဝႃႈ RCSS ၼႆႉ တေတူင်ႉၼိုင်လွင်ႈၸိူင်ႉႁိုဝ်ၼႆႉ မၼ်းတိုၼ်းပၵ်းတႃတူၺ်းတႃႇသေႇ။ တေႃႈၼင်ႇ မိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး RCSS ၼႄမႃလဵၵ်းတူဝ်လဵဝ်ၶႃႈၼေႃႈ။ ဢၼ်ဝႃႈ ဢၼ်ႁုၼ်ႇယူၼ်းၼၼ်ႉၶႃႈၼေႃႈ၊ ႁုၼ်ႇယူၼ်းဢၼ်ယိုဝ်းၵွင်ႈၼၼ်ႉၶႃႈၼႃႇ။ RCSS ၼႄဢၼ်ၼၼ်ႉတူဝ်လဵဝ်ၵူၺ်းၵေႃႈ သိုၵ်းမၢၼ်ႈၶဝ်ၼႆႉ ဢွၼ်ၵၼ်တူင်ႉတိုၼ်ႇတႄႉတႄႉဝႃႈ RCSS ၼႆႉ ၵဵပ်းႁွမ်တွမ်ၸုဢဵၼ်ႁႅင်းလႄႈ ၽိူမ်ႉၶိူင်ႈလၢၵ်ႈၼၢၵ်ႈ ဢၼ်ၶဝ်ႈမႃး ဢၼ်ၶိုတ်းၵႃႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈမၼ်းၶဝ်ႈမႃးၼႆႉ မၢၼ်ႈၶဝ်ၵေႃႈ ဢဝ်ၵႂႃႇပဵၼ်ၶၢဝ်ႇတႄႉတႄႉဝႃႈၶႃႈၼေႃႈ။ ၵမ်းၼႆႉ လွင်ႈဢၼ်တီႈၸဝ်ႈသိုၵ်းလၢတ်ႈဝႃႈ သိုၵ်းယွၼ်ႉပိူဝ်ႈ သိုၵ်းလုၵ်ႉၽိုၼ်ႉႁဝ်းၶဝ်ၼႆႉ ၵူႈၸုမ်းၸုမ်းၼၼ်ႉၶႃႈၼေႃႈ၊ မၼ်းလႆႈမၢႆထိုင်ၸုမ်းလႂ်ၸုမ်းၼိုင်ႈ ၵူႈၸုမ်းၸုမ်း ပႃးတင်းတႆးႁဝ်းၶႃႈ ၵေႃႈၵုမ်ႇဝူၼ်ႉဝႃႈ ၸင်းမၢၼ်ႈမဵဝ်းလဵဝ်သေလႄႈ လုၵ်ႉၽိုၼ်ႉသိုၵ်းၸဝ်ႈဢႃႇၼႃႇသိုၵ်းမၢၼ်ႈၵေႃႈလႄႈ ႁဝ်းဢမ်ႇဢွင်ႇမႃး၊ ႁဝ်းမီးၸႂ်ပဵင်းၸင်းသိုၵ်းမၢၼ်ႈၼႆ လုၵ်ႉၽိုၼ်ႉၵေႃႈလႄႈ ႁဝ်းဢမ်ႇပေႉမႃးၼႆ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢႆႇတၢင်းသိုဝ်ႇၶၢဝ်ႇမၢၼ်ႈၶဝ်ၼႆႉၵေႃႈ ဢဝ်ၵႂႃႇပိုၼ်ၽႄႈ ၶႂ်ႈဝႃႈ ၵူႈၶျွင်ႈတၢင်းၼေႃႈ ၵူႈသိုဝ်ႇၶၢဝ်ႇ ဢၼ်မီးၸိုဝ်ႈသဵင်တင်းလၢႆၸိူဝ်းၼႆႉၶႃႈၼေႃႈ၊ ဢမ်ႇဝႃႈတေပဵၼ် ဢေႇရဝတီႇၼႆႉ မီးၸိမႃႉၼႆႉ လၢႆလၢႆၽၢႆႇၶႃႈၼေႃႈ၊ ၽၢႆႇတၢင်းမၢၼ်ႈၶဝ်ၼၼ်ႉၶႃႈၼေႃႈ ၵေႃႈဢဝ်ၵႂႃႇပိုၼ်ၽႄႈတင်းၼမ်တင်းလၢႆၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႆႉ မၼ်းသမ်ႉႁဵတ်းပၵ်းပိူင်ဢွၵ်ႇမႃးထႅင်ႈဝႃႈ တႃႇႁဝ်းတေႁဵတ်းပိူင် ၾႅတ်ႇတရႄႇတီႇမူဝ်ႇၶရေႇသီႇၼႆႉ တေဢမ်ႇဢဝ်ၼၢႆးၸၼ်ႉၸႄႈမိူင်းသေႁဵတ်းယဝ်ႉ၊ တေဢဝ်ၼၢႆးၸၼ်ႉပိုၼ်ႉတီႈ ၶိူဝ်းလႂ်ၶိူဝ်းၼၼ်ႉသေ ၸႅၵ်ႇၽႄမႅင်ႇၵၼ်ၵႂႃႇၵူၺ်း လႄႈ တေဢမ်ႇယူႇၼႂ်းၼႂ်းၸိုင်ႈမိူင်း ၸႄႈမိူင်းၼၼ်ႉၶႃႈၼေႃႈ။ မၢႆထိုင်ဝႃႈ ၼႂ်းမိူင်းၶၢင် တေလႆႈဢုပ်ႉပိူင်ႇ ပိူင်ၾႅတ်ႇတရႄႇၸိူင်ႉႁိုဝ်၊ ၼႂ်းမိူင်းတႆး တေလႆႈဢုပ်ႉပိူင်ႇၾႅတ်ႇတရႄႇၸိူင်ႉႁိုဝ်ၼႆ ဢၼ်ၼႆႉ မၢၼ်ႈၼႆႉ တေဝၢင်းၽႅၼ်တႃႇတေၸႅၵ်ႇဝႃႈ တႄႇဝႃႈ မိူဝ်ႈၼႆႉ ၸဝ်ႈသိုၵ်းၵေႃႈ မၼ်းၵေႃႈတေယဵၼ်ႇၵၼ်ဝႆႉၸိူင်ႉၼႆၵူၺ်းၼေႃႈ။ ႁႃတႃႇတေတိုၵ်းသိုၵ်းမၢၼ်ႈၼႆႉ မၼ်းၵေႃႈတေပႆႇတိုၵ်းၵူၺ်းၵႃႈ ႁၢင်ႈႁႅၼ်းၼၼ်ႉၶႃႈၼေႃႈ။ ႁၢင်ႈႁႅၼ်းတႄႉ ၶႃႈယုမ်ႇယမ်ဝႃႈ မၼ်းတိုၼ်းႁၢင်ႈႁႅၼ်းၼေႃႈ ၵူႈၽၢႆႇၽၢႆႇၶႃႈၼေႃႈ။ ၵမ်းၼႆႉ မၢၼ်ႈၼႆႉၵေႃႈ ၸိူင်ႉၼႆ မၼ်းပွႆႇၸၢဝ်းၶိူဝ်းလၢႆၶိူဝ်းၸိူင်ႉၼႆ ဢၼ်မၼ်းၵူဝ်တီႈသုတ်းၼႆႉ မၼ်းၵူဝ်ဝႃႈ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၼႂ်းမိူင်းႁဝ်း မၼ်းၵိူတ်ႇၶိုၼ်ႈ။ ဢၼ်ၼႆႉ မၢၼ်ႈၵူဝ်တူဝ်ၼႆႉ။ ပေႃးဝႃႈ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၼႂ်းမိူင်းႁဝ်း ၵိူတ်ႇၶိုၼ်ႈၼႆ မၢၼ်ႈၼႆႉ ယူႇၼႂ်းၵမ်မိုဝ်းႁဝ်း ႁဵတ်းၸိူင်ႉၼႆဝႃႈၼၼ်လႃႇၼႆ။ ၸွမ်းလႅၼ်လိၼ်ၸိူဝ်းၼႆႉ တၢင်းႁွင်ႇၵေႃႈ တေမီးပလွင်တဢၢင်း တေမီးၵူဝ်းၵၢင်ႉ တၢင်းၸၢၼ်းၵေႃႈ တေမီးတႆး မီးယၢင်းလႅင် မီးယၢင်းၽိူၵ်ႇ ပေႃးၸိူင်ႉၼၼ်ၼႆ မၢၼ်ႈၼႆႉ ၸွမ်းလႅၼ်လိၼ်ၸိူဝ်းၼႆႉ ပေႃးႁဝ်းယိုတ်းလႆႈၼႆ ၵၢၼ်ၵႃႉၶၢႆမၼ်းၵွႆဢႃႈ သိုၵ်းမၢၼ်ႈၼႆႉ ၶွၼ်ႇၸိူဝ်းၼႆႉ မႃးတူၵ်းၼႂ်းမိုဝ်းၸၢဝ်းၶိူဝ်း ပေႃးၽွမ်ႉၵၼ်ၼႃႇ ႁဝ်းဝႃႈၼေႃႈ ပေႃးၽွမ်ႉၵၼ် ၸင်ႇဝႃႈ ပေႃးၽွမ်ႉၵၼ်ၼႆ ၸင်ႇၵွႆႈၸၢင်ႈပၢင်တိုၵ်း ၵမ်းၼႆႉ ပေႃးဢမ်ႇၽွမ်ႉၵၼ်ၼႆ ၵႂႃႇတိုၵ်းၼႆ ပေႉယူႇႁႃႉၼႆတႄႉ မၼ်းမီးသဵၼ်ႈတၢင်းဝႃႈတေပေႉ။ လူင်ပွင်ၸိုင်ႈလႄႈ ၸၢဝ်းၶိူဝ်းတိုၵ်းၵၼ်ၼႆႉ မၼ်းပေႉလႆႈလူင်ပွင်ၸိုင်ႈၼႃႇ။ လူင်ပွင်ၸိုင်ႈၼႆႉ ၸိူင်ႉႁိုဝ်လႃႇၼႆ ၼိုင်ႈ ၵွင်ႇၵၢင်ႇသိုဝ်ႉလႆႈၵူႈမိူင်း၊ သွင် ငိုၼ်းၼႆႉ ၵူႈမိူင်းလႂ်ၵေႃႈလႆႈ ဢၼ်ပဵၼ်ဢူၺ်းလီၶွင်မၼ်းၼၼ်ႉ ၵူႈငိုၼ်းမႃး ၸွင်ႇၵႂႃႇဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်တႅၼ်းၵေႃႈလႆႈ။ သၢမ် မႃးပၵ်းပိူင်လၵ်းမိူင်း ယူႇၼႂ်းၵမ်မိုဝ်းမၼ်း၊ ၶႂ်ႈႁႂ်ႈၽႂ်ဢွၵ်ႇၵေႃႈလႆႈ၊ ၶႂ်ႈႁႂ်ႈၽႂ်ၶဝ်ႈၵေႃႈလႆႈ၊ ဢမ်ႇၶႂ်ႈႁႂ်ႈၽႂ်ၶဝ်ႈ ဢမ်ႇၶႂ်ႈႁႂ်ႈၽႂ်ဢွၵ်ႇ မၼ်းၵေႃႈပၵ်းပိူင်ဢေႃႈ။ ဢဝ်ဝႃႈ ၵူတ်ႇဢႃႇယၵၢၼ်သိုၵ်းၼေႃႈ၊ ပၵ်းပိူင်သိုၵ်းမႃးၸႂ်ႉၵေႃႈယဝ်ႉၼႃႇ၊ ပေႃးႁၼ်ၵၢင်ၶမ်ႈၵၢင်ၶိုၼ်း ၺွပ်းလႆႈၵူႈတီႈ။ ၵမ်းၼႆႉ ဝၢၼ်ႈၼႆႉ ဢိူင်ႇၼႆႉ မၼ်းၶႂ်ႈၸႂ်ႉဝၢၼ်ႈလႂ် ဢိူင်ႇလႂ်ပၢႆႈၵေႃႈ ၵႃႈလႆႈပၢႆႈ။ ဢၼ်ၼၼ်ႉပဵၼ် မၼ်းပဵၼ်ၶိူင်ႈလၢၵ်ႈၼၢၵ်ႈၶွင်သိုၵ်းၼေႃႈ၊ ၽၢႆႇသိုၵ်းလူင်ပွင်ၸိုင်ႈၼၼ်ႉၶႃႈၼေႃႈ၊ ပဵၼ်ၶိူင်ႈလၢၵ်ႈၼၢၵ်ႈၶွင်သိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ႁဝ်းတေဢဝ်တၢင်းႁၢႆႉ တၢင်းႁတ်းႁၢၼ် ႁဝ်းတေတေႃႇသူႈၵၼ်လႆႈ ၼႂ်းၵၢၼ်မိူင်းၼႃႇ။